ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 23 ၼႆႉၶႃႈၼေႃႈ လိူၼ်ထူၼ်ႈ 1 ပီ 2026 ၼႆႉၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ၶမ်ႈၼႆႉၵေႃႈ ၶႂ်ႈမႃးၽၢၵ်ႇထိုင် ပီႈၼွင်ႉႁဝ်းၶဝ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ၶႂ်ႈၶိုၼ်ႈမိူဝ်းၼိူဝ်လွႆတႆးလႅင်း ၶႂ်ႈမိူဝ်းလႄႇပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 79 ပီၼႆႉၶႃႈၼေႃႈ။ တၢင်းၶႃႈ ၸၢႆးၶမ်းလၢဝ်ၵေႃႈ တေၶိုၼ်ႈမိူဝ်းၼႆႉၶႃႈၼေႃႈ။ တေႁပ်ႉၵူၼ်းမိူဝ်းၼိူဝ်လွႆတႆးလႅင်း ယူႇတႃႇၵဝ်ႈၵေႃႉၼႆႉၶႃႈၼေႃႈ။ လူတ်ႉၼိုင်ႈလမ်းၼႆႉ ပိူၼ်ႈဝႃႈ ႁၢမ်ႈတၢင်ႇပူၼ်ႉ 11 ၵေႃႉၼႆႉၶႃႈၼေႃႈ။ 11 ၵေႃႉၼႆႉ ပႃးၵူၼ်းႁေႃႈမၼ်းၼႆႉၶႃႈၼေႃႈ။ ယဝ်ႉၵေႃႈ တႃႇ 10 ၵေႃႉၼႆႉ ၵူၼ်းၼင်ႈၸွမ်းၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈတေႁပ်ႉၵူၼ်းယူႇတႃႇၵဝ်ႈၵေႃႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၵေႃႉလႂ် ၽႂ်ၶႂ်ႈမိူဝ်းၸွမ်းၶႃႈႁဝ်းၼႆၵေႃႈ တိတ်းတေႃႇမႃးတၢင်းပိူဝ်းထူဝ်းၶႃႈႁဝ်းလႆႈၶႃႈၼေႃႈ။ 0917875783 ၼႆႉၶႃႈၼေႃႈ။ 0917875783 ႁဝ်းၶႃႈၵေႃႈ မိူဝ်းပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၶႃႈၼေႃႈ။ ႁဝ်းၶႃႈတေလႆႈမိူဝ်းယဵပ်ႇၽႅၼ်ႇလိၼ်မိူင်းတႆးထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ပေႃးပူၼ်ႉပၢင်ၶၢမ်ႈၶိုၼ်ႈမိူဝ်းၵႂႃႇပုၼ်ႉယဝ်ႉ ၶဝ်ႈမိူဝ်းၵႂႃႇတၢင်းလွႆတႆးလႅင်းတႄႉၵေႃႈ ပဵၼ်ၼႂ်းၼႃႈလိၼ်မိူင်းတႆးႁဝ်းၶႃႈယဝ်ႉ။ ႁဝ်းၶႃႈလူဝ်ႇလႆႈမိူဝ်းပၼ်ဢဵၼ်ပၼ်ႁႅင်း တပ်ႉသိုၵ်းၸိုင်ႈတႆးႁဝ်းၼႆႉၶႃႈၼေႃႈ။ ၵူၼ်းႁဝ်းၽႂ်လႂ်ၶိူဝ်းလႂ် သမ်ႉဝႃႈမီး ၸိူဝ်ႉဝူင်ႈၵေႃႈဝူင်ႈပႅင်းၶႃႈၼေႃႈ၊ ၸိူဝ်ႉမႅင်းၵေႃႈမႅင်းႁၵ်ႉ၊ ႁဝ်းၶႃႈပဵၼ်ၸိူဝ်ႉၶိူဝ်းတႆးၼႆၵေႃႈ ႁဝ်းၶႃႈႁၵ်ႉတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ႁဝ်းၶႃႈတေမိူဝ်းၼိူဝ်လွႆတႆးလႅင်းၶႃႈၼေႃႈ။ ၶႃႈႁဝ်းၵေႃႈတေႁဵတ်းပႃးပႃႇရၵ်ႉၶျွင်ႇၶႃႈၼေႃႈ၊ တေမိူဝ်းၸႅၵ်ႇပၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၵေႃႉလႂ် ၽႂ်ၶႂ်ႈၸွႆႈထႅမ်ၶႃႈၼေႃႈ တႃႇႁဵတ်းပႃႇရၵ်ႉၶျွင်ႇၼႆၵေႃႈ ၸွႆႈမႃးလႆႈယူႇၼႆႉၶႃႈၼေႃႈ။ ႁဝ်းၶႃႈတေႁပ်ႉၽၵ်းမီႇႁေႃ ၸိူဝ်းၼႆႉၶႃႈၼေႃႈ၊ ယဝ်ႉလႄႈ ထူဝ်ႇလိၼ် ၸိူဝ်းၼႆႉၶႃႈ တႃႇတေမႃးတမ်ႁဵတ်းပႃႇရၵ်ႉၶျွင်ႇၶႃႈၼေႃႈ။ ယဝ်ႉၵေႃႈ ၵႃးလူတ်ႉတႄႉၵေႃႈ ပေႃးၶီႇၼႂ်းၶႅပ်ႇမၼ်းတၢင်းၼႃႈၶႃႈၼေႃႈ။ တၢင်းၼႃႈၼႆႉ ၽူၼ်ဢမ်ႇယမ်း လႅတ်ႇဢမ်ႇမႆႈၼႆၶႃႈၼေႃႈ၊ ဢႄးၵေႃႈယဵၼ်လီၼႆၶႃႈၼေႃႈ။ ၵႃႈမၼ်းၼိုင်ႈၵေႃႉ 800 ဝၢတ်ႇၼႆၶႃႈၼေႃႈ။ ပေႃးၶီႇတၢင်းလင်မၼ်းၼၼ်ႉသမ်ႉ 700 ဝၢတ်ႇၼႆၶႃႈၼေႃႈ။ ၵႃႈမၼ်းၵေႃႈတူၵ်းလူင်းဝႆႉၸိူင်ႉၼႆၼႆၶႃႈၼေႃႈ။ ၵမ်းၼိုင်ႈ ပေႃးဝႃႈဢဝ် 700 ဝၢတ်ႇ ၼင်ႇၵၼ်တင်းမူတ်းၼႆၵေႃႈ သမ်ႉဝႃႈ ၶဝ်ၼၼ်ႉလႆႈၶီႇတၢင်းၼႂ်းလူင် 700 ၼႆ သမ်ႉတေ ၵူၼ်းႁဝ်းမၼ်းတေသိၵေႉၵၼ်ၶႃႈၼေႃႈ။ ယွၼ်ႉပိူဝ်ႈၼၼ် ပေႃးၶီႇတၢင်းၼႂ်းမၼ်းၼႆ ၶႃႈႁဝ်းၸၢႆးၶမ်းလၢဝ် တေၵဵပ်း 800 ဝၢတ်ႇၼႆၶႃႈၼေႃႈ။ ယဝ်ႉၵေႃႈ ပေႃးတၢင်းလင်မၼ်းသမ်ႉ ပဵၼ် 700 ဝၢတ်ႇၼႆၶႃႈၼေႃႈ။ ၼႆၵေႃႈ ပွင်ႇလႅင်းလူင်းလႅင်းၵၼ်မိူဝ်ႈလဵဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၵေႃႉလႂ် ၽႂ်ၶႂ်ႈၶိုၼ်ႈၼိူဝ်လွႆတႆးလႅင်းၼႆၵေႃႈ တိတ်းတေႃႇမႃးပိူဝ်းထူဝ်း 0917875783 ၼႆၶႃႈၼေႃႈ။ 0917875783 ၼႆၶႃႈ။ တိတ်းတေႃႇမႃးတၢင်းမႅတ်ႉသဵၼ်ႇၵျႃႇၵေႃႈလႆႈၶႃႈၼေႃႈ၊ တၢင်းပိူဝ်းထူဝ်းၵေႃႈလႆႈယူႇၼႆၶႃႈၼေႃႈ။ ၼႂ်းၶၢဝ်ႇလီႁဝ်းၶႃႈၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမိူဝ်းပၼ်ဢဵၼ်ပၼ်ႁႅင်း တပ်ႉသိုၵ်းၸိုင်ႈတႆးႁဝ်းၼႆၶႃႈၼေႃႈ။ တပ်ႉသိုၵ်းၸိုင်ႈတႆးႁဝ်းၵေႃႈ ထုၵ်ႇလၢႆမူႇလၢႆၸုမ်းၶႃႈၼေႃႈ။ ပိူၼ်ႈလိုပ်ႈတိုၵ်းလူင်းမႃးပွတ်းၸၢၼ်းၶႃႈၼေႃႈ။ ႁဝ်းၶႃႈၵေႃႈလူဝ်ႇမိူဝ်းပၼ်ႁႅင်းၶဝ်ၸဝ်ႈၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမိူဝ်းပၼ်ႁႅင်းၶဝ်ၸဝ်ႈ။ မိူင်းၼိုင်ႈလုၵ်ႈၼႆႉ ပေႃးဢမ်ႇမီးသိုၵ်းၼႆၵေႃႈ ပိူၼ်ႈၵေႃႈဢမ်ႇသၢင်ႈၵိၼ်ႁဝ်းၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမီးတပ်ႉသိုၵ်းၸိုင်ႈတႆးဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇမိူင်းဢမေႇရိၵႃႇၼႆႉ မိူဝ်ႈလဵဝ်ပဵၼ်ၼင်ႇပၢၼ်ၼိုင်ႈၼႂ်းၵမ်ႇၽႃႇၼႆႉ ယွၼ်ႉပိူဝ်ႈဝႃႈၶဝ်မီးတပ်ႉသိုၵ်းဢၼ်ၵႅၼ်ႇၶႅင်မၢႆၼိုင်ႈၶွင်ၵမ်ႇၽႃႇၶႃႈၼေႃႈ။ ပေႃးဢဝ်ႁူဝ်ၼပ်ႉၵူၼ်းဝႃႈ ဢမေႇရိၵႃႇၼႆႉ ၶဝ်မီး 350 လၢၼ်ႉၵေႃႉၼႆၶႃႈၼေႃႈ။ သမ်ႉဢမ်ႇပဵင်းၶိုင်ႈမိူင်းၶႄႇၶႃႈၼေႃႈ။ မိူင်းၶႄႇၼႆႉမီး 1400 ပၢႆၶႃႈၼႃႇ၊ ႁူဝ်ၼပ်ႉၵူၼ်းၶဝ်ၼႆႉ 1400 ပၢႆၶႃႈ။ ဢၼ်ပၢႆမၼ်းၵေႃႈ ပႆႇတၢၼ်ႇမိူင်းၶႄႇၶႃႈၼေႃႈ၊ မိူင်းဢမေႇရိၵႃႇၼႆႉၶႃႈၼႃႇ။ ၵူၺ်းၵႃႈဝႃႈ ၵူႈၸိူဝ်ႉၵူႈပိူင် ၽၢႆႇၵၢၼ်ငိုၼ်း ၽၢႆႇၵၢၼ်သိုၵ်း ၽၢႆႇပၢႆးမၢၵ်ႈမီး တင်းမူတ်းတင်းသဵင်ႈၼႆႉ ဢမေႇရိၵၢၼ်ႇပဵၼ်ထီႉၼိုင်ႈမူတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်းၼႆႉ ဢမေႇရိၵၢၼ်ႇပဵၼ်မၢႆၼိုင်ႈၼႂ်းၵမ်ႇၽႃႇၶႃႈ။ ယွၼ်ႉပိူဝ်ႈဝႃႈ ၶဝ်မီးတပ်ႉသိုၵ်းဢဵၼ်ႁႅင်းၵႅၼ်ႇၶႅင်ၶႃႈၼေႃႈ။ မိူင်းၼိုင်ႈလုၵ်ႈၼႆႉ ပေႃးဢမ်ႇမီးတပ်ႉသိုၵ်းၼႆၵေႃႈ ပိူၼ်ႈမႃးဢဝ်ၵႂႃႇလႆႈငၢႆႈငၢႆႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ဢၼ်တီႈပိူၼ်ႈၵူဝ်ၵိၼ်ယူႇၼႆႉ မီးတပ်ႉသိုၵ်းႁဝ်းၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပီႈၼွင်ႉဝႃႉၶဝ် ပိူၼ်ႈၵေႃႈမီးတပ်ႉသိုၵ်း ဢဵၼ်ႁႅင်းၵႅၼ်ႇၶႅင်ၶႃႈၼေႃႈ။ ၽူၼ်သႃႇတူၵ်းၵႂႃႇၼႆ ပီႈၼွင်ႉဝႃႉၶဝ်မႃးပုတ်ႈ ပိူၼ်ႈၵေႃႈႁၵ်ႉတပ်ႉသိုၵ်းၶွင်ပိူၼ်ႈၶႃႈၼေႃႈ။ ႁဝ်းၶႃႈပဵၼ်ပီႈၼွင်ႉတႆး ႁဝ်းၶႃႈၵေႃႈႁၵ်ႉတပ်ႉသိုၵ်းတႆးႁဝ်းၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းယူႇသၢႆပုင်ႇယဵင်းၶႃႈၼေႃႈ ၵေႃႈမိူဝ်းၸွမ်းလူတ်ႉပေႃႈလူင်တေႃးၼႃႉလႆႈၶႃႈၼေႃႈ။ ၸိူဝ်းယူႇသၢႆမႄႈၸူဝ်ႉ သၼ်သၢႆးၶႃႈၼေႃႈ ၼႂ်းၵဵင်းမႂ်ႇၼႆႉၵေႃႈ မိူဝ်းၸွမ်းလူတ်ႉပေႃႈသြႃႇၼႃႇရတႃႉလႆႈၶႃႈၼေႃႈ။ ထႅဝ်သႃႇရပီးၵေႃႈ မိူဝ်းၸွမ်းလူတ်ႉပီႈၸၢႆးၼွင်ႉလႆႈၶႃႈၼေႃႈ။ တၢင်းသၢႆမႄႈတႅင်မႄႈလိမ်းၼႆႉ မိူဝ်းၸွမ်းၶႃႈၸၢႆးၶမ်းလၢဝ်ၵေႃႈလႆႈၶႃႈၼေႃႈ။ ၵူၺ်းၵႃႈဝႃႈ ယူႇတၢင်းၼႂ်းဝဵင်းၼႆႉ ၸၢႆးၶမ်းလၢဝ်ဢမ်ႇႁပ်ႉႁႃႉၼႆ ပေႃးပီႈၼွင်ႉၶဝ်ၶႂ်ႈမိူဝ်းၵေႃႈ ႁပ်ႉပႃးယူႇၼင်ႇၵဝ်ႇၼႆၶႃႈၼေႃႈ။ ၵူၺ်းၵႃႈ ပေႃးဢဝ်ၸမ်ဝႃႈၼႆ သၢႆမႄႈတႅင်မႄႈလိမ်းၼႆႉၵေႃႈၸမ်ၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈထိုင်မႃး ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်း ၶွပ်ႈၶူပ်ႇ 79 ပီၼႆၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇလႆႈၶိုၼ်ႈမိူဝ်းပၼ်ဢဵၼ်ပၼ်ႁႅင်းၵၼ် ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး။ ၶိုၼ်ႈမိူဝ်းၼႆႉ တေၶိုၼ်ႈမိူဝ်းဝၼ်းထီႉ 6 ၶႃႈၼေႃႈ။ ဝၼ်းထီႉ 6 လိူၼ်ၼႃႈၶႃႈၼေႃႈ၊ လိူၼ်ထူၼ်ႈ 2 ၶႃႈၼေႃႈ၊ ပီ 2026 ၼႆႉၶႃႈ။ ယဝ်ႉၵေႃႈ ၶိုၼ်းလူင်းမႃးဝၼ်းထီႉ 8 ၶႃႈၼေႃႈ။ ၼႂ်းဝၼ်းထီႉ 7 ၼႆႉ တေပဵၼ် ၵေႃႉသိုၵ်းၵေႃႉႁၢၼ်ၶဝ် ၼႄၽၢင်ႁၢင်ႈသိုၵ်း ယဝ်ႉၵေႃႈ ၽူႈယႂ်ႇၵူၼ်းလူင် လၢႆတီႈလၢႆတၢင်း ပိူၼ်ႈၵေႃႈမႃးၶဝ်ႈႁူမ်ႈပၢင်ၵုမ် ပွႆးဝၼ်းၸိူဝ်ႉၸၢတ်ႈၼႆ တေပဵၼ်ဝၼ်းထီႉ 7 ၶႃႈၼေႃႈ၊ ဢၼ်ပဵၼ်ပွႆးၵိုၼ်းၵိုၼ်းတႄႉတႄႉၶႃႈၼႃႇ။ ဝၼ်းထီႉ 6 ၼႆႉ ႁဝ်းၶႃႈတေၶိုၼ်ႈမိူဝ်း ပေႃးဝႃႈဝၼ်းထီႉ 8 ႁဝ်းၶႃႈၸင်ႇၵွႆႈၶိုၼ်းလူင်းမႃး။ ဝၼ်းထီႉ 6 ၼႆႉ ပဵၼ်ဝၼ်းသုၵ်းၶႃႈ။ ဝၼ်းထီႉ 7 ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၼႆႉ တူၵ်းမႅၼ်ႈဝၼ်းသဝ်ၶႃႈၼေႃႈ။ ႁဝ်းၶိုၼ်းလူင်းမႃးဝၼ်းဢႃးတိတ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးလုၵ်ႈမီးလၢင်း ၶႂ်ႈဢဝ်မိူဝ်းၸွမ်းၼႆၵေႃႈ ဢဝ်မိူဝ်းၸွမ်းလႆႈယူႇၼၼ်ႉၶႃႈၼႃႇ။ ၵူၺ်းၵႃႈ ပေႃးမိူဝ်းၼႆၵေႃႈ ႁႂ်ႈတဵမ်ဝႆႉ ၽႃႈႁူမ်ႇၶူဝ်းၼွၼ်း ႁႂ်ႈတဵမ်ထူၼ်ႈ မိူဝ်းႁင်းၽႂ်မၼ်းၶႃႈၼေႃႈ။ ယဝ်ႉၵေႃႈ မွၼ်ႁူဝ်ႁေ ၽႃႈဝႆႁေ ၽႃႈသိူဝ်ႇႁေ ပေႃးမီးတဵၼ်ႉၶႃႈၼေႃႈ ဢဝ်တဵၼ်ႉမိူဝ်းပႃးၵေႃႈလီၶႃႈၼေႃႈ။ ပေႃးဝႃႈႁဝ်းၶႃႈမိူဝ်းပွႆး ဢၼ်ဝႃႈၼႆႉ ၵူၼ်းပီႈၼွင်ႉတၢင်ႇတီႈသီႇလႅၼ် ပိူၼ်ႈၵေႃႈမႃးၵၼ်ၼမ်ႁေ ၵေႃႈဢမ်ႇမီးတီႈၼွၼ်းၶႃႈၼေႃႈ။ ပေႃးဝႃႈႁဝ်းလႆႈၼွၼ်းၵၢင်ပၢင်ႇ ပေႃးဢမ်ႇမီးတဵၼ်ႉၼႆ မၼ်းၵေႃႈတေၼွၼ်းယၢပ်ႇၼၼ်ႉၶႃႈၼႃႇ။ တဵၼ်ႉၵေႃႈဢမ်ႇပေႃးၵႃႈၶႃႈ မွၵ်ႈ 200 300 ၸိူင်ႉၼႆၵူၺ်း။ ပေႃးဝႃႈၼွၼ်းသၢမ်သီႇၵေႃႉၵေႃႈ မွၵ်ႈ 400 ပၢႆၶႃႈၼေႃႈ။ ပေႃးဝႃႈၼွၼ်းမွၵ်ႈသွင်ၵေႃႉ ၽူဝ်မေးၼႆၵေႃႈ တေမွၵ်ႈ 300 ပၢႆၵူၺ်းၶႃႈ။ ၵႂႃႇသိုဝ်ႉၸွမ်းလၢၼ်ႉ လၢၼ်ႉရႃးၶႃးထုၵ်ႇၸိူင်ႉၼႆၵေႃႈမီးၶႃႈၼေႃႈ။ ဢဝ်ပႃးတဵၼ်ႉႁေ မွၼ်ႁူဝ်ႁေ ၽႃႈဝႆႁေၶႃႈၼေႃႈ။ ယဝ်ႉၵေႃႈ တင်းဢၼ်သိုဝ်ႇမၼ်းႁေၶႃႈၼေႃႈ။ ဢဝ်မိူဝ်းတဵမ်ထူၼ်ႈၼႆႉ တေလီတီႈသုတ်း တေဢမ်ႇလႆႈမိူဝ်းယၢပ်ႇၸႂ်ပီႈၼွင်ႉၼိူဝ်လွႆၶဝ်ၶႃႈၼေႃႈ။ ၵမ်းဝႃႈ ႁဝ်းဢမ်ႇပႃးမႃးမွၼ်ႁူဝ် ဢမ်ႇပႃးမႃးၽႃႈသိူဝ်ႇၽႃႈႁူမ်ႇၼႆ ၵမ်းပေႃးမိူဝ်းၼွၼ်းႁိူၼ်းၸဝ်ႈသိုၵ်းၸဝ်ႈႁၢၼ်ၶဝ်ၼႆ ႁမ်ႉတေလႆႈဢႃးၵူဝ်းပိူၼ်ႈႁႃပၼ်ၼႆ မၼ်းတေမိူဝ်းပၼ်တၢင်းယၢပ်ႇပိူၼ်ႈ ၽႃႇရပိူၼ်ႈၶႃႈၼေႃႈ။ ႁဝ်းလူဝ်ႇလႆႈႁဵတ်းမိူဝ်းႁႂ်ႈမၼ်းလဵပ်ႈလွႆႉၵမ်းလဵဝ်ၶႃႈၼေႃႈ။ ၶႃႈၸၢႆးၶမ်းလၢဝ်ၵေႃႈ တေႁဵတ်းမိူဝ်းပႃး ပႃႇရၵ်ႉၶျွင်ႇ ၸွမ်းၼင်ႇဢဵၼ်ႁႅင်းပွင်ပဵၼ်လႆႈၶႃႈၼေႃႈ။ ႁဝ်းတေမိူဝ်းၸႅၵ်ႇၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၶႃႈၼေႃႈ။ ပိူၼ်ႈၽၢတ်ႇလုၵ်ႈၽၢတ်ႇပေႃႈၽၢတ်ႇမႄႈ ၽၢတ်ႇမေးပိူၼ်ႈမႃး မႃးႁၢပ်ႇၵၢၼ်ၸိူဝ်ႉၸၢတ်ႈႁဝ်း ပိူၼ်ႈၵေႃႈတုၵ်ႉၶၶႃႈၼေႃႈ။ ၶႃႈၼႆႉၵေႃႈ ယၢမ်ႈမီးပီႈဢၢႆႈႁဝ်းၶႃႈ ႁၢပ်ႇၵၢၼ်ၸိူဝ်ႉၸၢတ်ႈ မိူဝ်ႈပၢၼ်ၸဝ်ႈၵွၼ်းၸိူင်းၶႃႈၼေႃႈ။ မိူဝ်ႈပီႈဢၢႆႈႁဝ်းၶႃႈ မႃးႁၢပ်ႇၵၢၼ်ၸိူဝ်ႉၸၢတ်ႈၼႆႉ ၶႃႈတိုၵ်ႉႁႃလႆႈ 3 ၶူပ်ႇၶႃႈၼေႃႈ။ မႅၼ်ႈၽွင်းႁၢႆႉၽွင်းလူၼ်းၶႃႈၼေႃႈ၊ မႅၼ်ႈၽွင်းမိုတ်ႈၵိုဝ်း တင်းပီႈဢၢႆႈႁဝ်းလႄႈ ပီႈဢၢႆႈႁဝ်းၵေႃႈ လႆႈမႃးႁဵတ်းသိုၵ်းပႅတ်ႈႁဝ်းၶႃႈၼေႃႈ။ မိူဝ်ႈလႂ်ၵေႃႈ မုင်ႈမွင်းဝႃႈ ပီႈဢၢႆႈႁဝ်းတေမႃးၶိုၼ်းမိူဝ်ႈလႂ်ၼႆၶႃႈၼေႃႈ။ ၽၢတ်ႇၵၼ်ၼႆၵေႃႈ ယၢၼ်ၵၼ်ၼႆၵေႃႈ တုၵ်ႉၶၸႂ်မဵဝ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈၼၼ် ၵေႃႉသိုၵ်းၵေႃႉႁၢၼ်ႁဝ်း ပိူၼ်ႈမႃးႁၢပ်ႇၵၢၼ်ၸိူဝ်ႉၸၢတ်ႈ ၼိူဝ်လွႆတႆးလႅင်းယဝ်ႉၼႆ ဢၼ်တၢင်းၼွင်တၢင်းလင် ပိူၼ်ႈမီးလုၵ်ႈလၢင်းၼၢင်းမေးပီႈၼွင်ႉဝႆႉၸိူဝ်းၼၼ်ႉ ပိူၼ်ႈဢမ်ႇလႆႈယူႇၸမ်ၶႃႈၼေႃႈ။ တေႃႈတႄႉဝႃႈ လႆႈထူဝ်းၽူင်းႁႃၵၼ်ၵႃႈၼၼ်ႉၵူၺ်းၶႃႈ။ ၵႃႈပၢၼ်မိူဝ်ႈလဵဝ် ယင်းၶႅၼ်းလိူဝ်မိူဝ်ႈၵူႈပွၵ်ႈယူႇၶႃႈၼေႃႈ။ တင်းထူဝ်းၽူင်းႁႃၵၼ်လႆႈ မိူဝ်ႈလဵဝ်ၼႆႉ ဝၢင်ႈတီႈသမ်ႉ မီးသၼ်ယႃးၵေႃႈ ဢမ်ႇၸၢင်ႈထူဝ်းႁႃလႆႈ ၵေႃႈပဵၼ်ဢၼ်ယၢပ်ႇၶၢၼ်ၸႂ်ၵေႃႈမီးၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈဝႆႉၵႃႈၶၼ် ၵေႃႉသိုၵ်းၵေႃႉႁၢၼ်ၶဝ်ၶႃႈၼေႃႈ။ ႁဝ်းပဵၼ်လႆႈၵႃႈႁိုဝ်ၵေႃႈ ႁဝ်းၸွႆႈၵႂႃႇၵႃႈၼၼ်ႉၶႃႈၼေႃႈ။ ၶႃႈတႄႉၵေႃႈ ယိူင်းဢၢၼ်းဝႆႉ တႃႇတေႁဵတ်းပႃႇရၵ်ႉၶျွင်ႇ မိူဝ်းၸႅၵ်ႇၵေႃႉသိုၵ်းၵေႃႉႁၢၼ်ၶဝ်ၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၵေႃႉလႂ် ၽႂ်ၶႂ်ႈႁွမ်းၸွမ်း ၶႂ်ႈၸွႆႈၼႆၵေႃႈ ယိၼ်းလီႁပ်ႉတွၼ်ႈပႃးယူႇၼႆၶႃႈၼေႃႈ။ ၵေႃႈဢဝ်ပွင်ပဵၼ်လႆႈဝႃႈၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႄႈပႃႈသွႆးႁဝ်းၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း ၶၢဝ်းယၢမ်းၶမ်ႈၶိုၼ်းၶႃႈၼေႃႈ။ ၶမ်ႈၼႆႉၵေႃႈ ႁဝ်းၶႃႈတေမႃးလၢတ်ႈလူၺ်ႈလွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ဢိတ်းၼိုင်ႈၶႃႈၼေႃႈ။ ဢေႃႈ ဢၼ်ပီႈၼွင်ႉႁဝ်းၶႃႈ ၸိူဝ်းပႆႇလႆႈပဵၼ်သမႃႇၸိၵ်ႉၶႃႈၼေႃႈ ပေႃးပႆႇ ဝႂ်မၼ်းပႆႇမႅၼ်ႈၵပ်း ဝတ်ႉပၸမ်တူဝ်ႁဝ်းၼၼ်ႉ ႁႂ်ႈႁိပ်ႈပိၼ်ႇၵၼ်ၼႆၶႃႈၼေႃႈ။ ပေႃးလိူၼ်ၼႃႈသဵင်ႈၼႆႉၵေႃႈ မၼ်းတေမူတ်းၶၢဝ်းယၢမ်းပိၼ်ႇဝတ်ႉပိၼ်ႇဝႂ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁိပ်ႈပိၼ်ႇၵၼ်သေၵမ်းၼႆၶႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇႁဝ်းၶႃႈၵေႃႈ မၼ်းၶႂ်ႈႁွၼ်ႉႁႅင်းဝႆႉၶႃႈၼေႃႈ။ ၶၢဝ်ႇငၢဝ်း ၼိူဝ်ၵမ်ႇၽႃႇၶႃႈၼေႃႈ။ ၼိူဝ်ၵမ်ႇၽႃႇႁဝ်းၶႃႈၵေႃႈ ၶႂ်ႈႁွၼ်ႉႁႅင်းဝႆႉ။ တၢင်းမိူင်းဢမေႇရိၵၢၼ်ႇၵေႃႈ ၶႂ်ႈၵႂႃႇယိုတ်းဢဝ်မိူင်းၵိၼ်းလႅၼ်းၼႆၶႃႈၼေႃႈ။ ၵိၼ်းလႅၼ်းၼႆႉ ႁူဝ်ၼပ်ႉၵူၼ်းမီး 50,000 ပၢႆၼႆၶႃႈၼေႃႈ။ ၵိၼ်းလႅၼ်းၼႆႉ ႁူဝ်ၼပ်ႉၵူၼ်းမီး 50,000 ပၢႆၵူၺ်း။ ၵူၺ်းၵႃႈ ၵူၼ်းမိူင်းဢမေႇရိၵၢၼ်ႇၼႆႉ ၶဝ်ပဵၼ်မိူင်းမႁႃႇဢမ်းၼၢတ်ႈ သိုၵ်းၶဝ်လႆႈၼမ်ႇပၢတ်ႈၼိုင်ႈ ၼႂ်းၵမ်ႇၽႃႇၶႃႈၼေႃႈ။ ၶဝ်ၶႂ်ႈဢဝ်ဢဵၼ်ႁႅင်းသိုၵ်းၶဝ် ၶႂ်ႈၵႂႃႇယိုတ်းဢဝ်မိူင်းၵိၼ်းလႅၼ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မိူင်းၵိၼ်းလႅၼ်းၼႆႉၵေႃႈ သမ်ႉယူႇတႂ်ႈမိူင်းလႅၼ်းမၢၵ်ႉၼႆၶႃႈၼေႃႈ။ ၼႂ်းမိူင်းလႅၼ်းမၢၵ်ႉၵေႃႈ ဢဵၼ်ႁႅင်းၵေႃႈ တႃႇတေမႃးႁူမ်ႇလူမ်ႈၵိၼ်းလႅၼ်းတႄႉတႄႉၵေႃႈ ဢမ်ႇပႆႇပွင်ပဵၼ်လႆႈၼႆၶႃႈၼေႃႈ။ ၵိၼ်းလႅၼ်း တႃႇတေတင်ႈတူဝ်ဢွၵ်ႇပဵၼ်မိူင်း လွတ်ႈလႅဝ်းၵွၼ်းၶေႃႁင်းၵူၺ်းၵေႃႈ ပႆႇပေႉတူဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢမေႇရိၵၢၼ်ႇၼႆႉ ၶႂ်ႈမႃးယိုတ်းဢဝ်ၶႃႈၼေႃႈ။ ၶႂ်ႈမႃးယိုတ်းဢဝ် ယွၼ်ႉပိူဝ်ႈသင်လႄႈ ၶႂ်ႈယိုတ်းဢဝ်ၼႆ ၼႂ်းမိူင်းၵိၼ်းလႅၼ်းၼႆႉ သမ်ႉမီးထၢတ်ႈရႄႉလႄႈဢိူတ်ႉၼႆၶႃႈၼေႃႈ။ ဢၼ်တီႈပိူၼ်ႈႁဵတ်းၸရူတ်ႇလၢဝ်းထဵမ် ႁဵတ်းၶွမ်ႇပိဝ်ႇတိူဝ်ႇ ႁဵတ်းထူဝ်းရသပ်း ယဝ်ႉၵေႃႈ ႁဵတ်းၶီႇပၼႃးဝုတ်ႉ ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ တႂ်ႈလိၼ်ၶဝ်ၼၼ်ႉ ၶဝ်မီးဝႆႉ ထၢတ်ႈရႄႉလႄႈဢိူတ်ႉ 17 ၸၼိတ်ႉ ဢၼ်ဝႃႈၼၼ်ႉ 17 မဵဝ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ မိူင်းၵိၼ်းလႅၼ်းၼႆႉၵေႃႈ ပေႃးဢမေႇရိၵၢၼ်ႇ ဢမ်ႇၵႂႃႇယိုတ်းဢဝ်ၼႆ ဢမေႇရိၵၢၼ်ႇၶဝ်သမ်ႉဝႃႈ ၵူဝ်ၶႄႇတင်းရတ်ႉသျႃး မႃးယိုတ်းဢဝ်ၼႆၶႃႈၼေႃႈ။ ယဝ်ႉၵေႃႈ မိူင်းၵိၼ်းလႅၼ်းၼႆႉ မၼ်းတေမီးပၢင်ႇလၢႆႇ ယဝ်ႉ ပေႃးပဵၼ်ၶၢဝ်းၵတ်းႁဵတ်းၼႆၼႆႉ မၼ်းတေဢမ်ႇၸၢင်ႈဢဝ်ႁိူဝ်းၵႂႃႇတၢင်းမိူင်းရတ်ႉသျႃးၶႃႈၼေႃႈ။ မၼ်းတေလႆႈ မၼ်းမီးၼမ်ႉၶႅင်ၶႃႈၼႃႇ။ ပေႃးဝႃႈၶၢဝ်းမႆႈဢဝ် ၼမ်ႉၶႅင်မၼ်းၸိူမ်ၼႆ တေလုၵ်ႉတၢင်းရတ်ႉသျႃးႁေ မႃးပွင်ႇတၢင်းၵိၼ်းလႅၼ်းၼႆႉလႆႈၶႃႈၼေႃႈ။ မၼ်းတေဢမ်ႇလႆႈဢွမ်ႈၼႆၶႃႈၼေႃႈ။ ဢမ်ႇ တေဢမ်ႇလႆႈဢွမ်ႈၵႂႃႇတီႈၼႂ်းတၢင်းမိူင်းယူးရူပ်ႉၶႃႈၼေႃႈ။ ယဝ်ႉၵေႃႈ မၼ်းတေၸဵဝ်းထိုင် ပေႃးဝႃႈမႃးလုၵ်ႉတၢင်းရတ်ႉသျႃးမႃးတၢင်းၼႆႉၼႆ မၼ်းတေၸဵဝ်းထိုင်မိူင်းဢမေႇရိၵၢၼ်ႇ ႁိုဝ် လႆႈဢွမ်ႈၵႂႃႇတၢင်းမိူင်းယူးရူပ်ႉၼႆၶႃႈၼေႃႈ။ ၼႆႉၵေႃႈ ဢမေႇရိၵၢၼ်ႇၶဝ်ၵေႃႈ ၶႂ်ႈလႆႈၶႃႈၼေႃႈ။ ၵေႃႈ မိူဝ်ႈလဵဝ်ၼႆႉ တၢင်းမိူင်းယူးရူပ်ႉၵေႃႈ ဢဝ်ဢဵၼ်ႁႅင်းသိုၵ်းမႃးပႂ်ႉၵိၼ်းလႅၼ်းဝႆႉၼႆၶႃႈၼေႃႈ။ ၵူဝ်ဢမေႇရိၵၢၼ်ႇၼႆႉ မႃးယိုတ်းၵိၼ်းလႅၼ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းၼႂ်းၼႃႇတူဝ်ႇၼင်ႇၵၼ်ၵေႃႈ ဢမ်ႇပေႃးၶႂ်ႈမႅၼ်ႈၵၼ်ၶႃႈၼေႃႈ။ ၽၢႆႇၼႂ်းမၼ်း ၶႂ်ႈတႅၵ်ႇၵၼ်ၸၢတ်ႈၵၼ်။ မိူဝ်ႈလဵဝ်ၼႆႉ မိူင်းမႁႃႇဢမ်းၼၢတ်ႈ ၵူႈမိူင်းမိူင်းၼႆႉ ၶဝ်ၶႂ်ႈၶႂၢၵ်ႈဢဝ်မိူင်းၶႃႈၼေႃႈ။ မၼ်းၶႂ်ႈၵႂႃႇၶိုၼ်းတၢင်းလင် မိူဝ်ႈပၢၼ် မိူၼ်ပၢၼ်ဢင်းၵိတ်ႉၶႃႈၼေႃႈ။ မိူဝ်ႈပၢၼ်ဢင်းၵိတ်ႉ ၶဝ်မႃးဢုပ်ႉမိူင်းၼႆႉ မႃးၶႂၢၵ်ႈဢဝ် ဢဝ်ပႃးမိူင်းတႆး မိူင်းမၢၼ်ႈဝႃႈ မိူင်းသိင်ႇၵပူဝ်ႇ မလေးသျႃး ဢိၼ်းတီးယႃး ၸိူဝ်းၼႆႉ တူၵ်းၵႂႃႇတီႈၼႂ်းမိူင်းဢင်းၵိတ်ႉ ၼႂ်းမိုဝ်းဢင်းၵိတ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းဝႅတ်ႉၼၢမ်းၶဝ်ၼႆႉ သမ်ႉတူၵ်းၵႂႃႇယူႇတႂ်ႈမိူင်းၾရင်ႇသဵတ်ႈၶႃႈၼေႃႈ။ ၵႂႃႇတႂ်ႈမိူင်းပေႃႇတူႇၵဵတ်ႇ ၸိူဝ်းၼႆႉၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ပၢၼ်ၸဝ်ႈဢႃႇၼႃႇၼိၶူမ်း ဢၼ်ဝႃႈၼၼ်ႉၶႃႈၼႃႇ။ ဢႃႇၼႃႇၼိၶူမ်းၼႆႉ ပွင်ႇဝႃႈ ၸဝ်ႈဢႃႇၼႃႇၶႂၢၵ်ႈမိူင်းၶဝ်ၼၼ်ႉၶႃႈၼႃႇၼေႃႈ။ ၶဝ်ၵေႃႈယိုတ်းဢဝ်မိူင်းပိူၼ်ႈ ၵႂႃႇတတ်းမႆႉတတ်းတွၵ်ႇ ၵႂႃႇၶုတ်းႁႄႈၶုတ်းၶမ်းၼႂ်းမိူင်းပိူၼ်ႈ ႁႂ်ႈဢဝ်ၵႂႃႇၶၢႆ ဢဝ်မိူဝ်းႁဵတ်းပဵၼ်ပၢႆးမၢၵ်ႈမီးၸဝ်ႈၵဝ်ႇၼၼ်ႉၶႃႈၼႃႇ။ ၵူၺ်းၵႃႈ ဢင်းၵိတ်ႉမႃးဢုပ်ႉပိူင်ႇမိူင်းတႆးႁဝ်းၼႆႉ မၼ်းၵေႃႈလီယူႇမဵဝ်းၼိုင်ႈၶႃႈၼေႃႈ။ ၶဝ်မႃးၶီႇတဵၵ်းၼဵၵ်းတဵင်ပေႉၵိၼ်တႆးႁဝ်းမိူၼ်မၢၼ်ႈၶႃႈၼေႃႈ။ မိူဝ်ႈပၢၼ်ဢင်းၵိတ်ႉၶဝ်မႃးမိူင်းတႆးၼႆႉၼႆ ၶဝ်မႃးတင်ႈလုမ်းတီႈတွင်ႇၵျီးၵူၺ်းၶႃႈၼေႃႈ။ ယဝ်ႉၵေႃႈ ၶဝ်ႁႂ်ႈၸဝ်ႈၾႃႉတႆးႁဝ်းၼႆႉ သၢင်ႈၶွၼ်ႇပၼ်ၶဝ် 1 ပီ 1 ပွၵ်ႈၵႃႈၼၼ်ႉၵူၺ်း။ ၸဝ်ႈၾႃႉတႆးႁဝ်းၶႃႈၵေႃႈ ၵဵပ်းငိုၼ်းၵူၼ်းဝၢၼ်ႈၵူၼ်းသူၼ်ႁေ ၵႂႃႇသၢင်ႈၶွၼ်ႇပၼ်ဢင်းၵိတ်ႉၶဝ်ၵေႃႈ ပေႃးယဝ်ႉၶႃႈ 1 ပီ 1 ပွၵ်ႈ။ ၵူၺ်းၵႃႈ ဢင်းၵိတ်ႉၶဝ် ၶႂ်ႈလႆႈမႆႉၵႃႈလႂ် ဢီႈသင်ၵႃႈလႂ် ၶဝ်ၵေႃႈၵႂႃႇတတ်းဢဝ်ၶႃႈၼေႃႈ။ တႄႇဝႃႈ ၶဝ်မႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း မိူၼ်ၸိူင်ႉၼင်ႇ မၢၼ်ႈမႃးဢုပ်ႉႁဝ်းၼႆႉၶႃႈၼေႃႈ။ မၢၼ်ႈမႃးဢုပ်ႉမိူင်းႁဝ်းၼႆႉတႄႉၵေႃႈ ထိူၼ်ႇႁူၺ်ႈလွႆၶိူဝ်းၵေႃႈ ၵွႆၵႂႃႇပဵၼ်ပႃႇပဵၼ်လွႆ ႁဵတ်းႁႂ်ႈဝၢၼ်ႈႁၢမ်းမိူင်းႁၢမ်း ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ။ ယွၼ်ႉပိူဝ်ႈၼၼ် ၵႃႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉၵေႃႈ မၼ်းဢမ်ႇမိူၼ်မိူဝ်ႈၵူႈပွၵ်ႈၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇလႆႈမေႃယူႇၸွမ်းငဝ်းလၢႆးမၼ်းၶႃႈၼေႃႈ။ ပေႃးဝႃႈငဝ်းလၢႆးမၼ်းလီမႃးၼႆၵေႃႈ ႁဝ်းၶႃႈၵေႃႈၸူမ်းမႃးၶႃႈၼေႃႈ။ ပေႃးဝႃႈငဝ်းလၢႆးမၼ်းသုၵ်ႉသၢၵ်ႉၼႆၵေႃႈ ႁဝ်းၶႃႈၵေႃႈ မွင်ၸႂ်ၸွမ်း ဢမ်ႇၸၢင်ႈႁဵတ်းႁိုဝ်ၶႃႈၼေႃႈ။ ၵေႃႈဢမ်ႇပဵၼ်သင်ၶႃႈ ပီၼႆႉႁဝ်းၶႃႈၵေႃႈ တေၶိုၼ်ႈမိူဝ်းၼိူဝ်လွႆတႆးလႅင်းၶႃႈၼေႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်း ၽႂ်ပီႈၼွင်ႉၵေႃႉလႂ် ၶႂ်ႈၶိုၼ်ႈမိူဝ်းၼႆၵေႃႈ ယိၼ်းလီႁပ်ႉတွၼ်ႈၶႃႈၼေႃႈ။ 091 787 5783 ၶႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။